ပဵၼ်ယေႃးၵႃႇသင်လႄႈ ႁၢမ်ႈၵိၼ်မၢၵ်ႇၽႃႈၼႆၶႃႈၼေႃႈ။ မၢၵ်ႇၽႃႈႁႄႈလႄႈ ၼမ်ႉမၢၵ်ႇၽႃႈၼႆၶႃႈၼေႃႈ။ ထၢမ်ဝႃႈ ၸွင်ႇမၼ်းလီၶႃႈၼႆ လီၶႃႈ လီတႄႉတႄႉၶႃႈ။ ၼႂ်းၶေႃႈဢၼ်လီၼၼ်ႉၵေႃႈ မၼ်းၵေႃႈမီးပႃးၶေႃႈဢၼ်ဢမ်ႇလီပႃးၼႆၶႃႈၼေႃႈ။ မိူဝ်ႈလၢႆလိူၼ်ပူၼ်ႉမႃး မိူဝ်ႈပီၵၢႆၶႃႈၼေႃႈ ၶူးသွၼ်လႆႈလူင်းၵႂႃႇပဵၼ်ၶလိပ်ႉသွင်သၢမ်ၶလိပ်ႉၶႃႈ ၵဵဝ်ႇလူၺ်ႈလွင်ႈမၢၵ်ႇၽႃႈၶႃႈၼေႃႈ။ ၵမ်းၼႆႉၶႃႈ မႃးလၢတ်ႈပၼ်ဝႃႈ ၵူၼ်းတီႈပဵၼ်ယေႃးၵႃႇသင်လႄႈ တီႈဢၼ်ႁၢမ်ႈၵိၼ်ၼၼ်ႉၼႆၶႃႈၼေႃႈ။ ဢၼ်ႁၢမ်ႈၵိၼ်ၼႆႉ ပေႃးဝႃႈပီႈပီႈႁဝ်းၶဝ် ၼွင်ႉၼွင်ႉႁဝ်းၶဝ်ဢမ်ႇႁူႉၼႆ ပေႃးပဵၼ်ယေႃးၵႃႇဢၼ်ၼၼ်ႉသေလႄႈ ၵႂႃႇၵိၼ်ၼႆ မၼ်းတေႁဵတ်းႁႂ်ႈမၼ်းၼႃႇႁႂ်ႈၵဝ်ႇႁႂ်ႈၼႆၶႃႈၼေႃႈ။ မၢၵ်ႇၽႃႈၶႃႈ ပေႃးဝႃႈႁဝ်းဢမ်ႇပဵၼ်ယေႃးၵႃႇသင်လႄႈ ႁဝ်းၵိၼ်ၼႆလီၶႃႈ။ မိူၼ်ဝႃႈ ႁဝ်းၵႂႃႇႁဵတ်းၵၢၼ်တၢင်းၼွၵ်ႈမႃးၼေႃႈ ႁဝ်းၵႂႃႇႁဵတ်းၵၢၼ်တၢင်းၼွၵ်ႈမႃးၼႆၵေႃႈ ပေႃးဝႃႈၶၢၼ်ႉတူမ်ႈၼမ်ႉလိူတ်ႇၼႆၵေႃႈ ပိပ်ႇမၢၵ်ႇၽႃႈၼၼ်ႉသႂ်ႇၵူင်ၶေႃးၶႃႈ ၼိုင်ႈၽၢၵ်ႇၵေႃႈယဝ်ႉ ၼိုင်ႈၶိုင်ႈႁူၺ်ႇၵေႃႈယဝ်ႉၶႃႈ ၼိုင်ႈၶႅၼ်းလီၶႃႈ။ ပိပ်ႇသႂ်ႇၵူင်ၶေႃးယဝ်ႉၼႆၵေႃႈ ၵိၼ်ၼမ်ႉလူင်းၵႂႃႇပၢႆးၼႆၶႃႈၼေႃႈ။ ပိပ်ႇသႂ်ႇလႄႈ ႁႂ်ႈမၼ်း ပိူၼ်ႈႁွင်ႉႁႃ မၼ်းတေၵႂႃႇၶႅမ်ၸိူဝ်ႉမႅင်းဢၼ်လီတီႈၵူင်ၶေႃးၶႃႈ။ ယဝ်ႉၵေႃႈ ႁႂ်ႈမၼ်းသူမ်ႈႁႄႈၵမ်းဢၼ်ၶႃႈၼေႃႈ ၸင်ႇၵွႆႈၵိၼ်ၼမ်ႉလူင်းၵႂႃႇပၢႆးၶႃႈၼေႃႈ။ ဢူတ်းဢဝ်ၶႃႈ သူမ်ႈၵေႃႈဢူတ်းဢဝ်ၶႃႈၼေႃႈ။ ပေႃးၶႂ်ႈလီတႄႉၵေႃႈ တူမ်ႈၼမ်ႉလိူတ်ႇလႄႈၵိၼ်ၼၼ်ႉၼႃႇၶႃႈ။ ၵမ်းၼႆႉ ပေႃးဝႃႈၵူၼ်းတီႈပဵၼ်ယေႃးၵႃႇႁူင်းၶဝ်ႈၸဵပ်းၶႃႈ ၵိၼ်လႆႈၶႃႈၼႃႇ ႁၢမ်ႈၵိၼ်ၶႃႈၼေႃႈ။ ႁူင်းၶဝ်ႈၸဵပ်း ယဝ်ႉၵေႃႈ ၵူတ်းလႆယွၼ်ႉ ၵူတ်းလႆပွၵ်ႈၼၼ်ႉၼႃႇၶႃႈ။ မိူၼ်ၸိူင်ႉဝႃႈ ထူၺ်ႈၸႂ်ယၢပ်ႇၼႆႉၶႃႈၼေႃႈ ထူၺ်ႈၸႂ်ယၢပ်ႇ ထူၺ်ႈၸႂ်ၵပ်ႉ ၸိူင်ႉၼႆၶႃႈ။ မိူၼ်မီးသင်ၶမ်ဝႆႉတီႈၵူင်ၶေႃး ၸိူင်ႉၼႆၶႃႈ။ မၼ်းတေပဵၼ်ၵူတ်းလႆယွၼ်ႉၶႃႈၼေႃႈ။ ၵူတ်းလႆယွၼ်ႉၼႆႉ မၼ်းတေမီးလၢႆလၢႆမဵဝ်းၶႃႈၼေႃႈ။ မၼ်းတေမီးလၢႆးမၼ်းပေႃႇလၢႆလၢႆမဵဝ်းၶႃႈၼေႃႈ။ ဢမ်ႇၸႂ်ႈပဵၼ်ဝႃႈ ထူၺ်ႈၸႂ်ယၢပ်ႇ ထူၺ်ႈၸႂ်ၼၼ်ႉၵူၺ်းၶႃႈၼေႃႈ။ မိူၼ်မၢင်ပွၵ်ႈမီးယၢင်ႇၼမ်ႉလၼ်ႇၶိုၼ်ႈမႃးၸွမ်းၵူင်ၶေႃးၼႆၶႃႈ။ မိူၼ်ဝႃႈ ပိူၼ်ႈႁွင်ႉသင်ဢႃႈ မၼ်းတေမီးလွတ်ႇသႆႈလူင်းၵႂႃႇလႄႈ မိူၼ်ႁူင်းၶဝ်ႈၼၼ်ႉ မိူၼ်မၢၵ်ႇပွင်းလူမ်းၼႃႇၶႃႈၼေႃႈ။ တီႈငဝ်ႈလွတ်ႇၶေႃးလူင်းၵႂႃႇလႄႈ မၢၵ်ႇပွင်းလူမ်း မၼ်းတေမီးႁူၶုတ်ႉဝႆႉၼႆၶႃႈ။ ပေႃးပဵၼ်ၵူတ်းလႆပွၵ်ႈၼႆ ႁူၶုတ်ႉဢၼ်ၼၼ်ႉ မၼ်းလူမ်ၶႃႈၼေႃႈ။ လႄႈ ပေႃးၵိၼ်ၼမ်ႉသင်လူင်းၵႂႃႇၼႆ မၼ်းပွၵ်ႈၶိုၼ်းႁႂ်ႈၼႆၶႃႈ တူဝ်ၼၼ်ႉၼႃႇၶႃႈၼႃႇ။ ယဝ်ႉၵေႃႈ ပေႃးဝႃႈပဵၼ်ၵူတ်းလႆယွၼ်ႉ ပဵၼ်ႁူင်းၶဝ်ႈၸဵပ်း ႁၢမ်ႈၵိၼ်ၶႃႈၼေႃႈ ႁၢမ်ႈၵိၼ်မၢၵ်ႇၽႃႈ ဢၼ်ၼႆႉတွင်းဝႆႉၶႃႈၼေႃႈ။ ၼၼ်ႉလႄႈၵေႃႈ ပေႃးဝႃႈပဵၼ်ႁူင်းၶဝ်ႈၸဵပ်းၼႆႉ ၵႂႃႇလႆထွမ်ႇတူၺ်းၶႃႈဝႃႈ ႁၢမ်ႈၵိၼ်သင်လၢႆလၢႆၼႆၶႃႈၼေႃႈ။ ႁူင်းၶဝ်ႈၸဵပ်း ၵူတ်းလႆယွၼ်ႉ ပေႃးဝႃႈပဵၼ်မၢၵ်ႇၽႃႈ ပေႃးၼႆတႄႉ ႁၢမ်ႈဝႆႉၵႆၵႆၶႃႈၼေႃႈ ယႃႇပေၵိၼ်ပႃးၼေႃႈ ယႃႇပေၵိၼ်ၼမ်ႉသူမ်ႈမၢၵ်ႇၽႃႈၼေႃႈ။ ပေႃးဝႃႈဢမ်ႇပဵၼ်ယေႃးၵႃႇသင်တႄႉၵေႃႈ မိူၼ်ၸိူင်ႉတီႈလၢတ်ႈၵႂႃႇတၢင်းၼႃႈၼၼ်ႉၼေႃႈ လီတႄႉတႄႉၶႃႈ မၢၵ်ႇၽႃႈၼေႃႈ။ ပေႃးဝႃႈဢမ်ႇပဵၼ်ယေႃးၵႃႇၼေႃႈ ပေႃးဝႃႈဢမ်ႇပဵၼ်ယေႃးၵႃႇ ႁူင်းၶဝ်ႈၸဵပ်း ဢမ်ႇပဵၼ်ၵူတ်းလႆယွၼ်ႉၼႃႇၼွင်ႉၼႃႇ။ ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ ၵေႃႉလႂ်ၵေႃႈယဝ်ႉၶႃႈ တီႈဢၼ်မႃးႁၼ်ဝီႇတီႇဢူဝ်ႇၼႆႉၶႃႈၼေႃႈ ၸွႆႈၵၼ်တဵၵ်းသျႄး တဵၵ်းၽႄၶႃႈၼေႃႈ။ ၵၢၼ်တီႈႁဝ်းဝႅင်ႇပၼ်တၢင်းႁူႉပၼ်ပိူၼ်ႈ တဵၵ်းသျႄးၵႂႃႇပၼ်ပိူၼ်ႈၼႆႉၵေႃႈ ပဵၼ်ၵၢၼ်ႁဵတ်းၵၢၼ်ၵုသူဝ်ႇမဵဝ်းၼိုင်ႈၶႃႈၼေႃႈ။ ၸႂ်ႈဝႃႈ ၵၢၼ်ႁဵတ်းၵၢၼ်ၵုသူဝ်ႇ ႁဝ်းတွင်ႈၵႂႃႇလူႇၵႂႃႇတၢၼ်းတီႈဝတ်ႉႁႃႉၼႆ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ၵၢၼ်တီႈႁဝ်းဝႅင်ႇပၼ်လွင်ႈတၢင်းႁူႉမဵဝ်းမဵဝ်း ဢမ်ႇၸႂ်ႈဝႃႈပဵၼ်ဝီႇတီႇဢူဝ်ႇၶွင်ၶူးသွၼ်ၵူၺ်းၶႃႈၼေႃႈ ဝီႇတီႇဢူဝ်ႇၶွင်ၼႂ်းဢွၼ်ႊလၢႆႊ တင်းမူတ်းတင်းသဵင်ႈၶႃႈ တီႈပေႃးမၼ်းပဵၼ်လွင်ႈတၢင်းႁူႉ တီႈႁဵတ်းႁႂ်ႈပိူၼ်ႈလီႁႂ်ႈၵဝ်ႇ ဢၼ်ၼႆႉပဵၼ် ပိူၼ်ႈႁွင်ႉဝႃႈပဵၼ်ၵုသူဝ်ႇမူတ်းၼႃႇၼွင်ႉၼႃႇ။ ဝီႇတီႇဢူဝ်ႇၼႂ်းဢွၼ်ႊလၢႆႊ တင်းမူတ်းတင်းသဵင်ႈၼႃႇ ဢမ်ႇၸႂ်ႈဝႃႈၵႂႃႇႁၼ်ၶႅပ်းႁၢင်ႈဢၼ်လီငၢမ်းလႄႈ တဵၵ်းသျႄး ၼၼ်ႉဢမ်ႇၸႂ်ႈၶႃႈၼေႃႈ ၼၼ်ႉဢမ်ႇၸႂ်ႈၼႃႇၼွင်ႉၼႃႇ။ ဢဝ်လွင်ႈလီလီၶႃႈ လွင်ႈလိၵ်ႈလွင်ႈလၢႆးႁႃႉ လွင်ႈတၢင်းလီႁႃႉ လွင်ႈၽြႃးတြႃးႁႃႉ ၸိူဝ်းၼႆႉလႆႈမူတ်းၶႃႈ ပဵၼ်ၵၢၼ်ႁဵတ်းၵုသူဝ်ႇမဵဝ်းၼိုင်ႈၼႃႇၼေႃႈ။ ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် လႆႈၽေးလွတ်ႈလၢၼ်ၵၼ်ၵူႈၵေႃႉၼႃႇၼွင်ႉၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။